မႂ်ႇသုင်ၶႃႈၵူႈၵေႃႉ။ ဝီႇတီႇဢူဝ်ႇၼႆႉၵေႃႈ ၶႃႈတေမႃးလၢတ်ႈၼႄ လဵၵ်ႈဢင်းၵိတ်ႉ ပဵၼ်ၽၢႆႇတႆး 15 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉၶႃႈဢေႃႈ။ ၼင်ႇႁိုဝ်ၵူႈၵေႃႉ တေသဵဝ်းႁူႉသဵဝ်းမေႃ သဵဝ်းတွင်းလႆႈၼၼ်ႉၼႆ သဵင်ဢွၵ်ႇမၼ်းၵေႃႈ ၶႃႈႁဝ်းလႆႈသႂ်ႇဝႆႉပၼ်ပႃးယူႇ။ လဵၵ်ႈဢင်းၵိတ်ႉ ပဵၼ်ၽၢႆႇတႆး 15 ၶေႃႈငၢႆႈငၢႆႈ ဢၼ်ၼႆႉ ပဵၼ်ၸိူင်ႉႁိုဝ်ၽွင်ႈ ပေႃးဝႃႈၼႆၸိုင် ၼင်ႇႁိုဝ်ၵူႈၵေႃႉ တေဢမ်ႇသုမ်းၶၢဝ်းယၢမ်းၼၼ်ႉၼႆ ႁဝ်းၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၵူႈ။ Do you have time? ၸွင်ႇသူမီးၶၢဝ်းယၢမ်းႁိုဝ်။ I have time. ႁဝ်းမီးၶၢဝ်းယၢမ်းယူႇ။ I don't have time. ႁဝ်းဢမ်ႇမီးၶၢဝ်းယၢမ်း။ Don't tell me that it's love. ယႃႇလၢတ်ႈႁဝ်းဝႃႈၼၼ်ႉပဵၼ်ႁၵ်ႉ။ Are you coming with me? သူတေမႃးၸွမ်းႁဝ်းယူႇႁႃႉ။ Call me tomorrow. မိူဝ်ႈၽုၵ်ႈ ထူဝ်းႁႃႁဝ်းၽွင်ႈၼႃ။ Are we almost there? ႁဝ်းၸမ်တေထိုင်တီႈၼၼ်ႈယဝ်ႉႁႃႉ။ Have a nice day. ႁႂ်ႈပဵၼ်ဝၼ်းဢၼ်မီးတၢင်းသိူဝ်းၼႃ။ Can you speak slowly? သူလၢတ်ႈထိူင်းထိူင်းၸွင်ႇလႆႈ။ Congratulations. ၸူမ်းၸွမ်းယဝ်ႉၼႃ။ Do you want something? ၸွင်ႇသူလူဝ်ႇဢီႈသင်ႁိုဝ်။ Give me a hand. ၸွႆႈႁဝ်းဢိတ်းၼိုင်ႈ။ Have another one. မီးထႅင်ႈဢၼ်ၼိုင်ႈ။ He doesn't have time. ၶဝ်ဢမ်ႇမီးၶၢဝ်းယၢမ်း။ Go right ahead. ၵႂႃႇတၢင်းၼႃႈ။ လဵၵ်ႈဢင်းၵိတ်ႉ ပဵၼ်ၽၢႆႇတႆး 15 ၶေႃႈငၢႆႈငၢႆႈ ဢၼ်ဝႃႈၼၼ်ႉ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ။ ၵမ်းၼႆႉ ၶႃႈတေမႃးဢၢၼ်ႇပၼ် ၼိုင်ႈထႅဝ်ၼႆႉ သွင်ၵမ်း ၼင်ႇႁိုဝ်ၵူႈၵေႃႉ တေဝႃႈလႆႈၸွမ်းသေ တွင်းလႆႈၼၼ်ႉၼႆ ႁဝ်းၵႂႃႇဝႃႈတူၺ်းၸွမ်းၵၼ်ၶႃႈ။ Do you have time? ၸွင်ႇသူမီးၶၢဝ်းယၢမ်းႁိုဝ်။ Do you have time? ၸွင်ႇသူမီးၶၢဝ်းယၢမ်းႁိုဝ်။ I have time. ႁဝ်းမီးၶၢဝ်းယၢမ်းယူႇ။ I have time. ႁဝ်းမီးၶၢဝ်းယၢမ်းယူႇ။ I don't have time. ႁဝ်းဢမ်ႇမီးၶၢဝ်းယၢမ်း။ I don't have time. ႁဝ်းဢမ်ႇမီးၶၢဝ်းယၢမ်း။ Don't tell me that it's love. ယႃႇလၢတ်ႈႁဝ်းဝႃႈၼၼ်ႉပဵၼ်ႁၵ်ႉ။ Don't tell me that it's love. ယႃႇလၢတ်ႈႁဝ်းဝႃႈၼၼ်ႉပဵၼ်ႁၵ်ႉ။ Are you coming with me? သူတေမႃးၸွမ်းႁဝ်းယူႇႁႃႉ။ Are you coming with me? သူတေမႃးၸွမ်းႁဝ်းယူႇႁႃႉ။ Call me tomorrow. မိူဝ်ႈၽုၵ်ႈ ထူဝ်းႁႃႁဝ်းၽွင်ႈၼႃ။ Call me tomorrow. မိူဝ်ႈၽုၵ်ႈ ထူဝ်းႁႃႁဝ်းၽွင်ႈၼႃ။ Are we almost there? ႁဝ်းၸမ်တေထိုင်တီႈၼၼ်ႈယဝ်ႉႁႃႉ။ Are we almost there? ႁဝ်းၸမ်တေထိုင်တီႈၼၼ်ႈယဝ်ႉႁႃႉ။ Have a nice day. ႁႂ်ႈပဵၼ်ဝၼ်းဢၼ်မီးတၢင်းသိူဝ်းၼႃ။ Have a nice day. ႁႂ်ႈပဵၼ်ဝၼ်းဢၼ်မီးတၢင်းသိူဝ်းၼႃ။ Can you speak slowly? သူလၢတ်ႈပၼ်ထိူင်းထိူင်းၸွင်ႇလႆႈ။ Can you speak slowly? သူလၢတ်ႈပၼ်ထိူင်းထိူင်းၸွင်ႇလႆႈ။ Congratulations. ၸူမ်းၸွမ်းယဝ်ႉၼႃ။ Congratulations. ၸူမ်းၸွမ်းယဝ်ႉၼႃ။ Do you want something? ၸွင်ႇသူလူဝ်ႇဢီႈသင်ႁိုဝ်။ Do you want something? ၸွင်ႇသူလူဝ်ႇဢီႈသင်ႁိုဝ်။ Give me a hand. ၸွႆႈႁဝ်းဢိတ်းၼိုင်ႈ။ Give me a hand. ၸွႆႈႁဝ်းဢိတ်းၼိုင်ႈ။ Have another one. မီးထႅင်ႈဢၼ်ၼိုင်ႈ။ Have another one. မီးထႅင်ႈဢၼ်ၼိုင်ႈ။ He doesn't have time. ၶဝ်ဢမ်ႇမီးၶၢဝ်းယၢမ်း။ He doesn't have time. ၶဝ်ဢမ်ႇမီးၶၢဝ်းယၢမ်း။ Go right ahead. ၵႂႃႇတၢင်းၼႃႈ။ Go right ahead. ၵႂႃႇတၢင်းၼႃႈ။ ၵူႈၵေႃႉလႆႈထွမ်ႇၵၼ်မႃးသုတ်းယဝ်ႉ ၸွင်ႇလၢတ်ႈလႆႈၸွမ်း ၸွင်ႇတွင်းငၢႆႈ ၸွင်ႇမေႃၼႆ ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉ တီႈတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈၼႃ။ ၶႃႈဝူၼ်ႉဝႃႈ လဵၵ်ႈဢင်းၵိတ်ႉ ပဵၼ်ၽၢႆႇတႆး 15 ၶေႃႈငၢႆႈငၢႆႈ ဢၼ်ၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ။ ၶႃႈႁဝ်းၸင်ႇၵွႆႈမႃးထူပ်းၵူႈၵေႃႉထႅင်ႈ ၼႂ်းဝီႇတီႇဢူဝ်ႇၼႃႈၶႃႈၼႃ။ ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။